ၶူဝ်းမႃးတၢင်းဢၼ်ငိုၼ်းပေႃႈမႄႈသူမႃးသႂ်ႇတႅၼ်းၶဝ်ၸိူဝ်းၼၼ်ႉ တင်းသဵင်ႈတင်းမူတ်းၼၼ်ႉၵေႃႈ ပဵၼ်ငိုၼ်းႁဝ်းၵူၺ်းဢေႃႈၼႆ သူၶႂ်ႈႁူႉၵေႃႈ။ ဢၢႆၶဝ်ၸိူဝ်းၼၼ်ႉၵေႃႈ ပဵၼ်ၵူၼ်းမႃးႁူမ်ႈၼႃႈၵၢၼ်ၸွမ်းႁဝ်း လဵၵ်ႉလဵၵ်ႉဢီးဢေႃးၵူၺ်းၼၼ်ႉ။ သူႁူႉႁိုဝ် မိူဝ်ႈႁဝ်းၶႄႉၶဵင်ႇပီႈဢၢႆႈသူပႄႉၼၼ်ႉၵေႃႈ ယွၼ်ႉပိူဝ်ႈႁဝ်းၼႆႉ ပဵၼ်ၵူၼ်းဢၼ်ၵတ်ႉၶႅၼ်ႇသေပိူၼ်ႈ တီႈၼႂ်းၵူၼ်းၵူင်းၼၼ်ႉၼႃႇ။ ဢၢႆႈၽူႈၸၢႆးၵေႃႉၼၼ်ႉတႄႉ ဢမ်ႇပႆႇႁူႉတူဝ်မၼ်း တိုၵ်ႉၶႂ်ႈၵူဝ်ၸႂ်ၸိူဝ်းမၼ်းယူႇ။ ၵဝ်ထၢင်ႇဝႃႈ မႂ်းပဵၼ်ၽႂ်လူင်လႆႈၼႃႇ မႃးဢုပ်ႇၽူႈၸိူင်ႉၼႆလႄႈ။ မႂ်းတေဝႃႈ မႂ်းယႂ်ႇပေႃးပဵၼ်ၼၼ်ၼၼ်ႉ မႂ်းဢမ်ႇလၢတ်ႈသေလႃႇဝႃႈ မႂ်းပဵၼ်ပေႃႈလဵင်ႉလူင်သေပိူၼ်ႈၼႆၼၼ်ႉၼႃႇ။ ၸႂ်ႈယဝ်ႉဝႃႈ လွင်ႈမႂ်းလၢတ်ႈမႃးၼၼ်ႉ ဢမ်ႇၽိတ်းဢမ်ႇပိူင်ႈသေ ၶေႃႈၼိုင်ႈၵေႃႈ တိုၼ်းဢမ်ႇၽိတ်း။ ၵဝ်ၼႆႉယဝ်ႉ ပဵၼ်ၵူၼ်းဢၼ်မၢၵ်ႈမီးသေပိူၼ်ႈၼၼ်ႉၼႃႇ။ ၵမ်းလိုၼ်းသုတ်း ၼွင်ႉၶူၺ်ၵဝ်ၵေႃႈ လၢတ်ႈဢွၵ်ႇမႃးယဝ်ႉႁိုဝ်လႃႇ ဝႃႈမၼ်းပဵၼ်သထေးလူင်ၼႆၼၼ်ႉၼႃႇ။ ယဝ်ႉဝႃႈ လုၵ်ႈၶူၺ် ဢမ်ႇတူၵ်းလူဝ်ႇသိူင်ႇသိမ်းႁိုင်ၼႃႇ ယဝ်ႉဝႃႈ ႁဝ်းႁိူဝ်ႉၼႃႇၼႆ ႁဝ်းသိူင်ႇသိမ်းၸွႆႈမႂ်းၼႆ လုၵ်ႈၶူၺ်။ ပေႃးယၢမ်းၼၼ်ႉ ၶဝ်ၸိူဝ်းၼႆႉတႄႉ တိုၵ်ႉၶႂ်ႈၶူဝ်ယူႇ ထၢင်ႇဝႃႈ ၸၢႆးသိူဝ်မၼ်း ဢမ်ႇၸႂ်ႈပဵၼ်ၵူၼ်းသထေးတႄႉၼႆၼၼ်ႉ။ ၵဝ်တေလၢတ်ႈၼႄမႂ်းႁေ ပေႃးမႂ်းပဵၼ်ၵူၼ်းဢၼ်သထေးသေပိူၼ်ႈ ၼႂ်းတီႈၼႂ်းၵမ်ႇၽႃႇၼႆႉၼႆၼႆႉ ၵဝ်ၼၼ်ႉ ၶႅၼ်းၵျႃႉသေ ဢိၼ်ႇလွတ်ႈမႃးၵွၼ်ႇယဝ်ႉဢေႃႈ ပေႃးၼႆတႄႉ။ ၽူႈယိင်းၵေႃႉပဵၼ်တႆးၵေႃႉၼၢင်းသိူဝ်မၼ်း ၸင်ႇလၢတ်ႈၶိုၼ်ႈမႃးဝႃႈ ၶဝ်ပဵၼ်ၵူၼ်းဢၼ်မၢၵ်ႈမီးသေပိူၼ်ႈ တီႈၼႂ်းမိူင်းၵူၼ်းၼႆႉတႄႉဢေႃႈၼႃႇ။ ႁိူၺ်း ႁဝ်းၵေႃႈၸႅတ်ႈတူၺ်းယဝ်ႉဢေႃႈဝႃႈၼႃႇ ပိူၼ်ႈၵဵပ်းတူဝ်ၶဝ်ပဵၼ်ၽႂ်ၼၼ်ႉ ၶဝ်ၸမ်ၸႂ်ႈၵူၼ်းမၢၵ်ႈမီး ဢမ်ႇၸႂ်ႈႁႃႉ။ ပေႃႈၸၢႆးသိူဝ်မၼ်း ၸင်ႇလၢတ်ႈတီႈပေႃႈလုင်းၼၼ်ႉဝႃႈ သူလၢတ်ႈဝႃႈ ႁဝ်းယၢမ်ႈထူပ်းၵၼ်ၼႆ ဢမ်ႇၸႂ်ႈႁႃႉ။ ႁႃး ပေႃးၸိူင်ႉၼၼ်ၵေႃႈ သူပဵၼ်ပေႃႈလဵင်ႉၵဝ်ႇႁဝ်းဢေႃႈၼႆ။ ၶဝ်တင်းသွင်ၼၼ်ႉ ပဵၼ်ပေႃႈလဵင်ႉၵဝ်ႇႁဝ်းလူင်ၼႆႉ ပေႃးၼၼ် ၵွႆၶီႈလိင်းယဝ်ႉႁဝ်းတႄႉ။ ပေႃႈလႄႈတင်းမႄႈ ၶႂ်ႈဝႃႈၸိူင်ႉႁိုဝ်ၶႃႈလႃႇ ၼႂ်းလွင်ႈၼႆႉ။ ဢၢႆႈလုၵ်ႈၸၢႆးမႂ်းၼႆႉၵေႃႈ ၶုပ်ႉၵွမ်ႈၼွင်ႉမႆႈၵမ်းလဵဝ်လႃႈ မိူဝ်ႈလဵဝ်ၼႆႉ ႁဝ်းသုၵ်ႉသၵ်ႉမူတ်းယဝ်ႉဢေႃႈၼႆ။ ၼႆႉမၼ်းပဵၼ်ၵႂၢမ်းလႆႈ မၼ်းဢမ်ႇၸႂ်ႈလွင်ႈတႄႉမၼ်း ပေႃႈလဵင်ႉလူင်ဢမ်ႇတွၼ်းႁၼ်ၼႄၼႃႈၼႄတႃမႃးသေပွၵ်ႈ။ ဝႃႈတႄႉ မၼ်းတိုၼ်းဢမ်ႇၸႂ်ႈလႃႈလႃႈ ဝႃႈၶဝ်ပဵၼ်ပေႃႈလဵင်ႉလူင်ဢၼ်ယႂ်ႇသေပိူၼ်ႈၼႆၼၼ်ႉ။ လုၵ်ႈၼွင်ႉၸၢႆးသိူဝ်မၼ်းၵေႃႈ ၸင်ႇလႆႈႁွတ်ႈမႃးထိုင် ပေႃးဝႃႈႁဝ်းမႃးလၢတ်ႈတႄႉ မူႇၸုမ်းသူၵေႃႈ တေယုမ်ႇယူႇယဝ်ႉ။ ႁိူဝ်ႉ ပီႈသၢင်ႇၵေႃႉမႃး ၵေႃႉမႃး ႁဝ်းမႃးယူႇမႃးတီႈၼႆႈၶႃႈလႃႇၼႆႉ။ သူလၢတ်ႈၼႄၶဝ်ႁႂ်ႈႁူႉဝႃႈ ႁဝ်းပဵၼ်ၽႂ်ၼႆၼၼ်ႉ ႁဝ်းတေလၢတ်ႈၼႄသူၵူႈၵေႃႉႁႂ်ႈႁူႉသေ ဝၼ်းမိူဝ်ႈၼႆႉ ႁဝ်းတေၵပ်းသိုပ်ႇၼႄသူ ၼႆႉပဵၼ်ပေႃႈလဵင်ႉလူင်ဢၼ်ယႂ်ႇသေပိူၼ်ႈ တီႈၼႂ်းမိူင်းတႆးႁဝ်းၼႆႉဢေႃႈ။ ယၢမ်းၼၼ်ႉ မူႇၸုမ်းၶဝ်ၵေႃႈ ဢွၼ်ၵၼ်ၶုပ်ႉၵွမ်ႈၼွမ်းဝႆႈလူင်းမႃး ႁင်းၽႂ်ႁင်းမၼ်းယူႇယဝ်ႉ။ ၶႃႈၽိတ်းၵႂႃႇယဝ်ႉ ၶႂၢင်းပၼ်ၶႃႈဢိတ်းၼိုင်ႈၼႃႈ၊ ၶႃႈဢမ်ႇႁူႉၸၵ်းၶဝ်ၶႃႈၼႃႈ၊ ၶဝ်ၸိူဝ်းၼၼ်ႉ ပဵၼ်ယူႇၵူၺ်းၶဝ်ၵူၺ်းၶႃႈၼၼ်ႉ။ ပေႃးႁဝ်းဢမ်ႇသိူင်ႇသိမ်းတူဝ်ႁဝ်းၼႆ ဝၼ်းမိူဝ်ႈၼႆႉ ႁဝ်းတေဢမ်ႇႁူႉဝႃႈ ၼမ်ႉၸႂ်သူၼႆႉ သၼ်ႇတႄႉ ဢမ်ႇပဵၼ်တၢၼ်ႇၼႆၼႆႉ ထိုင်တီႈႁတ်းမႃးပႄႉၵိၼ်ပိူၼ်ႈၵူၼ်းတီႈၼႂ်းမိူင်းၸိူင်ႉၼႆ။ ပေႃႈၸၢႆးသိူဝ်မၼ်းၵေႃႈ ၸင်ႇလၢတ်ႈဝႃႈ သူပဵၼ်ၵူၼ်းတူၺ်းထိုင်တီႈၼႂ်းဝဵင်းဢၼ်ၶႃႈၼႆႉၼိုင်ႈၵူၺ်း၊ ႁတ်းမႃးလၢတ်ႈၵႂၢမ်းထၢင်ႇလဵၵ်ႉတီႈၼိူဝ်ပိူၼ်ႈၸိူင်ႉၼႆ။ ၶႂၢင်းဢွၼ်ႇဢိတ်းၼိုင်ႈၶႃႈၼႃႈ၊ ၶႂၢင်းဢွၼ်ႇဢိတ်းၼိုင်ႈၶႃႈ၊ ႁဝ်းၽိတ်းၵႂႃႇယဝ်ႉၶႃႈ၊ ၶႃႈတေဢမ်ႇႁဵတ်းႁဵတ်းထႅင်ႈယဝ်ႉၶႃႈ။ ၸုမ်းသူၼႆႉ ႁတ်းမွၵ်ႈၵႃႈႁိုဝ်လႄႈ ႁတ်းမႃးႁိမ်ဢဝ်လုၵ်ႈပႂ်ႉႁဝ်းၵႂႃႇၸိူင်ႉၼႆၼႆႉ၊ လုၵ်ႈပႂ်ႉႁဝ်းလႆႈၸႂ်သေပိူၼ်ႈၼႆႉ။ ႁဝ်းဢမ်ႇႁတ်းယဝ်ႉၶႃႈ၊ ၵူဝ်ယဝ်ႉၶႃႈ၊ ပွၵ်ႈၼႆႉတႄႉ ဢမ်ႇႁတ်းလၢတ်ႈထႅင်ႈဢႃႈ ၵႂၢမ်းၼႆႉ။ ၸၢႆးသိူဝ်မၼ်းၵေႃႈ ၸင်ႇလႆႈသင်ႇႁႂ်ႈလုၵ်ႈၼွင်ႉမၼ်း ၺွပ်းတူဝ်မူႇၸုမ်းၶဝ်ၸိူဝ်းၼႆႉ ဢွၵ်ႇၵႂႃႇယၢမ်းလဵဝ်ၼႆၼႆႉယဝ်ႉ။ ၵႂႃႇႁႂ်ႈၶီႈလိင်းယဝ်ႉ ပေႃးၼၼ်ၼေႃႈ။ ထၢၼ်ႈၸိုဝ်ႈဢိူင်ႇဝဵင်းႁဝ်းၵေႃႈ ၵွႆၽီယဝ်ႉၵေႃႈ ၵဝ်လူမ်းၵေႃႈၼႆႉတႄႉ။ ပႃႈၼႆႉၵေႃႈ ၸင်ႇလႆႈႁႅမ်မၼ်းလုၵ်ႈ မႂ်းယွၼ်ႉပိူဝ်ႈမႂ်းၶႂ်ႈလႆႈမေးၼႆႉ ႁဵတ်းႁႂ်ႈၵူၼ်းတီႈၼၼ်ႈၼႃႈႁိူၼ်းႁဝ်း ယူႇသုမ်းၼႆ မႂ်းတိုၵ်ႉပေႃးသူၺ်ႇ မႂ်းပေႃးပဵၼ်လူမ်းပိၼ်ႈတႃႇႁၢႆဝႆႉၼႆ မႂ်းဢမ်ႇႁၼ်ႁႃႉ။ ၼၼ်ႉ ၼၢင်းသိူဝ်မၼ်း ၸင်ႇလႆႈမႃးလၢတ်ႈတီႈၸၢႆးသိူဝ်မၼ်းဝႃႈ ၵေႃႈယဝ်ႉ ၶဝ်ႁဵတ်းလႄႈ ပွႆႇၶဝ်ၵႂႃႇႁႄႉလႃႈ ႁဝ်းဝႃႈတႄႉ။ ႁဝ်းႁၼ်ထိုင်မေးၼၢင်းႁဝ်းလႄႈ ႁဝ်းပွႆႇသူၵႂႃႇၵႄႈၼႆႉ၊ သင်ဝႃႈႁဝ်းဢမ်ႇႁၼ်ထိုင်မေးၼၢင်းၵူၼ်းႁၢင်ႈလီၼႃႇ ႁဝ်းၼႆႉတႄႉ ႁဝ်းတေဢမ်ႇပွႆႇသူၵႂႃႇၵႄႈၼႆႉ။ ႁဝ်းလၢတ်ႈလႆႈၵႂၢမ်းဝႃႈ ႁဝ်းပဵၼ်မေးၼၢင်းသူၼႆၼႆႉ ဢမ်ႇပႆႇလႆႈယွၼ်းႁဝ်းတေပႂ်ႉပၼ်ၶႅၵ်ႇလႄႈဝႃႈ ႁဝ်းပဵၼ်မေးၼၢင်းသူၼႆ လႃႈလီႈဝႃႈတႄႉသူၼႆႉ။ ဢူဝ်ႈ တီႈၼေႃႈ ႁဝ်းလိုမ်းပႅတ်ႈ။ ၼၢင်းသိူဝ်မၼ်းလၢတ်ႈၶိုၼ်ႈမႃးၸိူင်ႉၼၼ်ယဝ်ႉၵေႃႈ ၵေႃႉပဵၼ်မႄႈၸၢႆးသိူဝ်မၼ်းၵေႃႈ ၼဵတ်ႈယိပ်းဢဝ်ၵႂၢင်းသဵင်မႃးပၼ်လုၵ်ႈၸၢႆးဝႆႉပီႈၸႂ်။ လုၵ်ႈၸၢႆး ႁိူၺ်း တီႈလႄႈ ၵမ်းတေဢမ်ႇတၼ်းလႆႈမေးသွင်ႇပႅတ်ႈၼႆၵမ်းတႄႉ။ သူ ပေႃးၸိူင်ႉၼၼ်ၵေႃႈ တႄႇၼႃႈႁိူၼ်းၸွမ်းႁဝ်းလႄႈၼႃႈ ၸွင်ႇသူၽွမ်ႉႁိုဝ်။ ၽွမ်ႉၵေႃႈ ဢဝ်ႁႃးတႄႉၼႆၼႃႇ ဝႅၼ်သႅင်ၶဵဝ်ႁႃး။ သိူဝ်မၼ်းၵေႃႈ ၸင်ႇလႆႈၶုပ်ႉၶဝ်ႇလူင်းသေ ယွၼ်းၼၢင်းသိူဝ်မၼ်း တႄႇပွႆးပၢင်ၶႅၵ်ႇၸွမ်းၼႆယဝ်ႉ။ ၽွင်းယၢမ်းၼၼ်ႉ ၵူၼ်းတီႈၼႂ်းပၢင်ပွႆးၼၼ်ႉၵေႃႈ ဢွၼ်ၵၼ်ပၼ်ႁႅင်း ႁႂ်ႈၼၢင်းသိူဝ်မၼ်း တႄႇပွႆးပၢင်ၶႅၵ်ႇၸွမ်းၸၢႆးသိူဝ်မၼ်းၼၼ်ႉယူႇယဝ်ႉ။ မၼ်းလူဝ်ႇပဵၼ်ၼၢႆးၵႂႃႇ ၼွင်ႉၶူၺ်ဢိူၺ်း ၼွင်ႉၶူၺ်။ ဢၢႆႈၽူႈၸၢႆးၵေႃႉၼႆႉတႄႉၵေႃႈ ၵႂၢင်ႁီမႃးလမ်ဝႆႉၼႃႇ ၼွင်ႉမၼ်း။ ၼၢင်းသိူဝ်မၼ်းၵေႃႈ ယိုဝ်းမိုဝ်းပၼ်ၸၢႆးသိူဝ် ၸၢႆးသိူဝ်မၼ်းၵေႃႈ သုပ်းသႂ်ႇပၼ်ၼၼ်ႉၼႃႇၼႄႇ။ ၵၢင်ၶမ်ႈၵေႃႈ ၼၢင်းသိူဝ်မၼ်း သုပ်းပၼ်ၶိုၼ်းၸၢႆးသိူဝ်မၼ်း ႁဵတ်းၼၼ်ယဝ်ႉ။ ႁဵတ်းၼၼ်သေ သိူဝ်ႈႁဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ပႂ်ႉဢွၼ်ၵၼ်သိုပ်ႇတူၺ်းထႅင်ႈ သိူဝ်ႈမႂ်ႇဢၼ်တေမႃးၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။